မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 7 လိူၼ်ထူၼ်ႈ 4 ပီ 2026 ၼႂ်းတွၼ်ႈၼႆႉ ႁဝ်းမႃးထွမ်ႇတူၺ်းၶၢဝ်ႇငၢဝ်း ၵဵဝ်ႇၵပ်းပႃးလွင်ႈၵူဝ်းရီးယႃးႁွင်ႇၶႃႈၼေႃႈ။ ၵေႃႈတေမီးယူႇသွင်တွၼ်ႈၶႃႈ။ တွၼ်ႈထီႉ 1 ၵူဝ်းရီးယႃးၸၢၼ်း ပိုၼ်ၽႄႈဝႃႈ ၵူဝ်းရီးယႃးႁွင်ႇၼၼ်ႉ မီးလွင်ႈႁၢင်ႈႁႅၼ်း တေဢဝ်ၶိမ်းၸူးဢေး ၶိုၼ်ႈပဵၼ်ၽူႈၼမ်းၵေႃႉသိုပ်ႇၵႂႃႇ။ ထႅင်ႈတွၼ်ႈၼိုင်ႈ ႁဝ်းမႃးထွမ်ႇလဵပ်ႈႁဵၼ်းတူၺ်းပိုၼ်း ၶိမ်းၸူးဢေးၶႃႈၼေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ မႃးထွမ်ႇတူၺ်းၶၢဝ်ႇငၢဝ်းၵွၼ်ႇၶႃႈ။ မိူဝ်ႈဝၼ်းထီႉ 6 လိူၼ်ထူၼ်ႈ 4 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ၾၢႆႇၸွပ်ႇၶၢဝ်ႇၵူဝ်းရီးယႃးၸၢၼ်း NIS ၶႃႈ ပိုၼ်ၽႄႈဝႃႈ ၵူဝ်းရီးယႃးႁွင်ႇၼၼ်ႉ မီးလွင်ႈႁၢင်ႈႁႅၼ်းႁိပ်ႈဢဝ် ၶိမ်းၸူးဢေး ၵေႃႉပဵၼ်လုၵ်ႈယိင်းသၢဝ် ၶိမ်းၸွင်းဢိုၼ်းၼႆႉ ၶိုၼ်ႈပဵၼ်ၽူႈၼမ်းၼႆဢေႃႈ။ NIS ထတ်းသၢင်ဝႃႈ လွင်ႈတီႈသိုဝ်ႇလူင်ပွင်ၸိုင်ႈၵူဝ်းရီးယႃးႁွင်ႇ ပိုၼ်ၽႄႈၶႅပ်းႁၢင်ႈၶိမ်းၸူးဢေး တိုၵ်ႉႁေႃႈလူတ်ႉထၢင် မိူဝ်ႈလိူၼ်တီႈပူၼ်ႉမႃးၼၼ်ႉ ပဵၼ်လွင်ႈတင်ႈၸႂ် တီႈတေၼႄႁႂ်ႈႁၼ်ထိုင်ဝႃႈ မၼ်းၼၢင်းၼႆႉ မီးၼမ်ႉၵတ်ႉတၢင်းၶႅၼ်ႇ ၾၢႆႇတၢင်းၵၢၼ်သိုၵ်း ပိူဝ်ႈတႃႇလူတ်းယွမ်းၶေႃႈဢၼ်ထၢင်ႇထိူမ် ၵဵဝ်ႇလူၺ်ႈလွင်ႈၽူႈၼမ်းယိင်းၼႆဢေႃႈ။ ယွၼ်ႉၵွပ်ႈပိူဝ်ႈဝႃႈ မိူင်းၵူဝ်းရီးယႃးႁွင်ႇၼႆႉ ဢုပ်ႉပိူင်ႇၽွင်းငမ်းလူၺ်ႈၽူႈၸၢႆးမႃး ၶၢဝ်းတၢင်းႁိုင် 80 ပီၼႆၶႃႈ။ ၾၢင်ႁၢင်ႈဢၼ်ၼႆႉၶႃႈၼေႃႈ ၵေႃႈငၢႆးမိူၼ်ၼင်ႇ ၵေႃႉပဵၼ်ပေႃႈ ၶိမ်းၸွင်းဢိုၼ်းၼၼ်ႉယဝ်ႉၶႃႈ။ ဢွၼ်တၢင်းတီႈတေၶိုၼ်ႈႁပ်ႉတမ်ႇၼႅင်ႇတၼ်းႁဵင်း ပဵၼ်ၽူႈၼမ်းသုင်သုတ်းၼၼ်ႉၵေႃႈ မီးႁၢင်ႈဢၼ်ႁေႃႈလူတ်ႉထၢင်ဢွၵ်ႇမႃး ၼႂ်းသိုဝ်ႇလူင်ပွင်ၸိုင်ႈမိူၼ်ၵၼ်ၼႆဢေႃႈ။ ပေႃးဝႃႈမႃးတူၺ်း သၢႆငၢႆငဝ်းလၢႆးပၢင်တိုၵ်း ဢၼ်ပဵၼ်ဝႆႉယူႇတီႈပွတ်းဝၼ်းဢွၵ်ႇၵၢင် ၽွင်းယၢမ်းမိူဝ်ႈလဵဝ်ၼႆႉၶႃႈၼေႃႈ ပၢင်တိုၵ်းဝူင်ႈၵၢင် ဢမေႇရိၵၢၼ်ႇ ဢိတ်ႇသရေး လႄႈတင်းဢီႇရၢၼ်းၼႆၶႃႈ။ တေႃႇပေႃးႁွတ်ႈထိုင်ဝၼ်းမိူဝ်ႈၼႆႉတႄႉၵေႃႈ ဢမ်ႇပႆႇႁၼ်ဝႃႈ ၵူဝ်းရီးယႃးႁွင်ႇၼႆႉ မီးလွင်ႈတူင်ႉၼိုင်ၸိူင်ႉႁိုဝ်ၼႆၼေႃႈ။ ဢမ်ႇဝႃႈတေပဵၼ်လွင်ႈသူင်ႇၶိူင်ႈၵွင်ႈၵၢင်ႇ လွင်ႈတၢင်းၸွႆႈထႅမ်ၵႂႃႇပၼ်တီႈဢီႇရၢၼ်းႁႃႉ ႁူမ်ႈပႃးထိုင် ဢမ်ႇမီးလွင်ႈသူင်ႇၾၢင်ႁၢင်ႈ လွင်ႈမွင်ၸႂ် တီႈဢၼ်ၽူႈၼမ်းသုင်သုတ်းၵေႃႉၵဝ်ႇ လႆႈလူႉသဵင်ႈၵႂႃႇၶႃႈ။ ႁူမ်ႈပႃးထိုင် လွင်ႈၼႄၾၢင်ႁၢင်ႈ ႁူမ်ၸူမ်းၸွမ်း ဢၼ်မီးမႃး ၽူႈၼမ်းသုင်သုတ်းၵေႃႉမႂ်ႇၶွင်ဢီႇရၢၼ်း လႆႈၸိူဝ်းၼႆႉၼႆဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ ယွၼ်းႁႅပ်ႉတၢင်ႇဝႆႉၶႃႈ။ ၵမ်းၼႆႉ ႁဝ်းၶႃႈမႃးထွမ်ႇမႃးလဵပ်ႈႁဵၼ်းတူၺ်း ပိုၼ်းၵႅပ်ႈ ၶိမ်းၸူးဢေးၶႃႈ။ မိူဝ်ႈလဵဝ်ၼႆႉၵေႃႈ တေလႆႈဝႃႈပဵၼ်လွင်ႈတီႈဢၼ်လီသူၼ်ၸႂ်တႄႉၶႃႈဢေႃႈ။ ၵူၼ်းၼႂ်းလူၵ်ႈလုမ်ႈၾႃႉ ပိူၼ်ႈၵေႃႈဢွၼ်ၵၼ်ပၵ်းတႃတူၺ်းမၼ်းၼၢင်းၼႆၶႃႈဢေႃႈ။ ပေႃးဝႃႈမၼ်းၼၢင်းၶိုၼ်ႈပဵၼ်ၽူႈၼမ်းၵေႃႉသိုပ်ႇၵႂႃႇတႄႉၵေႃႈ တေလႆႈဝႃႈပဵၼ်ၽူႈၼမ်းယိင်းၵေႃႉႁႅၵ်ႈၶွင်ၵူဝ်းရီးယႃးႁွင်ႇၵေႃႈဝႃႈလႆႈၼႆၶႃႈ။ မၼ်းၼၢင်းၼႆႉၵိူတ်ႇၽွင်းပီ 2012 ထိုင် 2013 ၶႃႈ။ မိူဝ်ႈလဵဝ် ဢႃႇယုဢသၢၵ်ႈၵေႃႈ တေယူႇၼႂ်းဝူင်ႈၵၢင် 13 ထိုင် 14 ပီၼႆဢေႃႈ။ ပဵၼ်လုၵ်ႈယိင်းသၢဝ် ၶိမ်းၸွင်းဢိုၼ်း လႄႈ လီသူၼ်းၸူး။ ယုမ်ႇဝႃႈ မၼ်းၼၢင်းၼႆႉ ပဵၼ်လုၵ်ႈယိင်းၵေႃႉထူၼ်ႈသွင်ၶႃႈ။ လုၵ်ႉတီႈပီႈၼွင်ႉသၢမ်ၵေႃႉ မီးပီႈၼွင်ႉသၢမ်ၵေႃႉၼႆၶႃႈ။ မီးၶၢဝ်ႇလိုဝ်းဝႃႈ ၵေႃႉယႂ်ႇၼႆႉပဵၼ်ၽူႈၸၢႆး ၵေႃႉလဵၵ်ႉတႄႉၵေႃႈ ဢမ်ႇႁူႉဝႃႈပဵၼ်ၽူႈယိင်းႁိုဝ်ၽူႈၸၢႆးၼႆၶႃႈ။ ယွၼ်ႉၵွပ်ႈပိူဝ်ႈသင်လႄႈ သမ်ႉဝႃႈၸိူင်ႉၼၼ်ၼႆ ၸိူင်ႉၼင်ႇတီႈႁဝ်းၶႃႈႁူႉၵၼ်ၶႃႈ တီႈၵူဝ်းရီးယႃးႁွင်ႇၼႆႉ ပိူၼ်ႈဢမ်ႇပေႃးပိုၼ်ၽႄႈၶေႃႈမုၼ်းၵႃႈႁိုဝ်ၶႃႈၼေႃႈ။ တႃႇတေႁူႉလႆႈလွင်ႈၶေႃႈမုၼ်း ႁူဝ်ယွႆႈယၢမ်းမၼ်းၼႆႉတႄႉၵေႃႈ ပဵၼ်လွင်ႈတၢင်းယၢပ်ႇၸိူင်ႉၼႆၶႃႈဢေႃႈ။ မိူဝ်ႈၽွင်းလိူၼ်ထူၼ်ႈ 11 ပီ 2022 ၼၼ်ႉၶႃႈ မၼ်းၼၢင်းၼႆႉၵေႃႈ ဢွၵ်ႇသိုဝ်ႇပဵၼ်ပွၵ်ႈၵမ်းႁႅၵ်ႈၼႆၶႃႈၼေႃႈ။ မိူဝ်ႈၽွင်းၼၼ်ႉ မၼ်းၼၢင်းၼႆႉၵေႃႈ ၵႂႃႇၸွမ်းၵေႃႉပဵၼ်ပေႃႈ ၵႂႃႇတူၺ်းလွင်ႈၸၢမ်းယိုဝ်းၶိူင်ႈၵွင်ႈၵၢင်ႇၶၢမ်ႈၵုၼ် ICBM ၶႃႈ။ ႁဵတ်းၼၼ်ႁေၵေႃႈ ႁဵတ်းႁႂ်ႈၵူၼ်းတူဝ်ႈတၢင်းလူၵ်ႈလုမ်ႈၾႃႉၼႆႉ ဢွၼ်ၵၼ်တိုၼ်ႇတႃတိုၼ်ႇၸႂ်ၼႆဢေႃႈ။ ယွၼ်ႉဝႃႈ ၵူဝ်းရီးယႃးႁွင်ႇၼႆႉၼႆ ဢမ်ႇယၢမ်ႈမီးလွင်ႈပိုတ်ႇတူဝ်ၵူၼ်းၼႂ်းၼႃႈႁေႃတေႃႇႁိူၼ်း ၵူၼ်းဢၼ်ပဵၼ်ၺၢတ်ႈပီႈၼွင်ႉၼႆႉ ဝႆးၸိူင်ႉၼႆမႃး ၸိူင်ႉၼႆၶႃႈၼႃႇ။ ၵမ်းၼႆႉ ႁဝ်းၶႃႈမႃးတူၺ်းတၢင်းၾၢႆႇသိုဝ်ႇလူင်ပွင်ၸိုင်ႈၶႃႈ။ သိုဝ်ႇၵူဝ်းရီးယႃးႁွင်ႇၼႆႉ ႁွင်ႉမၼ်းၼၢင်း လူၺ်ႈၶေႃႈၵႂၢမ်းဢၼ်ယုၵ်ႉယွင်ႈၶႃႈၼေႃႈ။ မိူဝ်ႈဝၼ်းတၢင်းတႄႉၵေႃႈ ႁွင်ႉဝႃႈ လုၵ်ႈယိင်းသၢဝ်တီႈႁၵ်ႉ သေၵေႃႈ ၶိုၼ်ႈပဵၼ်လုၵ်ႈယိင်းသၢဝ်တီႈဢၼ်ၼပ်ႉယမ်ၼႆဢေႃႈ။ လိုၼ်းသုတ်းၼႆႉၶႃႈ သိုဝ်ႇလူင်ပွင်ၸိုင်ႈၶဝ် ႁွင်ႉမၼ်းၼၢင်းဝႃႈ ၽူႈၼမ်းတီႈယိင်ႈယႂ်ႇ ၼႆၼၼ်ႉယဝ်ႉၶႃႈ။ ယူႇတီႈၾၢႆႇၸွပ်ႇၶၢဝ်ႇၵူဝ်းရီးယႃးၸၢၼ်း NIS ၶႃႈၼေႃႈ ၵေႃႈလႆႈဢွၵ်ႇမႃးလၢတ်ႈတႅတ်ႈတႅတ်ႈလႅင်းလႅင်းဝႃႈ ၶိမ်းၸူးဢေးၼႆႉ ပဵၼ်ၽူႈသိုပ်ႇထွတ်ႈဢႃႇၼႃႇဢမ်ႇၼၢတ်ႈဢၼ်တႄႉၼၼ်ႉယဝ်ႉၼႆဢေႃႈ။ မိူဝ်ႈလဵဝ်ၵေႃႈ လႆႈႁူႉဝႃႈ မီးလွင်ႈႁၢင်ႈႁႅၼ်း လွင်ႈၽွမ်ႉတူဝ်ႈတၼ်း လၢႆလၢႆမဵဝ်းၼေႃႈ ဢမ်ႇဝႃႈတေပဵၼ် လွင်ႈၼုင်ႈတၢင်းဝႆ လွင်ႈဝႆႉဝၢင်းတူဝ် လွင်ႈပၢႆးဝူၼ်ႉ လွင်ႈႁဵတ်းတၢင်းသၢင်ႈ ဝႃႈသင်ဝႃႈၸိူဝ်းၼႆႉၼႆၼေႃႈ။ ပေႃးဝႃႈႁဝ်းၶႃႈတူၺ်းၼႂ်းၶႅပ်းႁၢင်ႈႁႃႉ ၼႂ်းငဝ်းႁၢင်ႈသဵင်ႁႃႉၼႆၵေႃႈ တေႁၼ်မၼ်းၼၢင်းဢွၵ်ႇမႃးၼႆႉ မိူၼ်ဢသင်ပဵၼ်ၽူႈယႂ်ႇၶႃႈၼေႃႈ ပဵၼ်ၵူၼ်းလူင် ႁဵတ်းၸိူင်ႉၼႆဢႃႇၼႃႇ။ ဢၼ်တႄႉမၼ်း ဢႃႇယုတႄႉၵေႃႈ ၸင်ႇႁႃမီး 10 ပၢႆၵူၺ်း ႁဵတ်းၼႆၼၼ်ႉၼႃႇၼေႃႈ။ မိူၼ်ၼင်ႇမိူဝ်ႈလိူၼ်တီႈပူၼ်ႉမႃးၶႃႈၼေႃႈ ၸိူင်ႉၼင်ႇတီႈႁဝ်းၶႃႈဝႃႈၵႂႃႇမိူဝ်ႈၵႆၶႃႈ မီးႁၢင်ႈတီႈမၼ်းၼၢင်း ႁေႃႈလူတ်ႉထၢင် ႁေႃႈၵႃးသိုၵ်းၼႆႉၶႃႈၼႃႇ ၸိူင်ႉႁဝ်းႁၼ်တီႈၼႂ်းၶႅပ်းႁၢင်ႈၼႆႉၶႃႈ။ ဢၼ်ၼႆႉၵေႃႈ ယဵင်ႈၶႅၼ်းပဵၼ်ၽၢင်ႁၢင်ႈတီႈဢၼ်ၼႆႉ ႁႂ်ႈႁၼ်ဝႃႈ မၼ်းၼၢင်းၼႆႉ မီးလွင်ႈၵႅၼ်ႇၶႅင်ၽၢႆႇတၢင်းၵၢၼ်သိုၵ်း မိူၼ်ၵၼ်တင်းၵေႃႉပဵၼ်ပေႃႈၼၼ်ႉၶႃႈၼႃႇၼႆ။ ဢေႃႈ ၼႂ်းပီ 2025 ၼၼ်ႉၶႃႈ မၼ်းၼၢင်းၼႆႉၵေႃႈ မီးလွင်ႈဢွၵ်ႇၶၢဝ်းတၢင်းၵႂႃႇတီႈၼွၵ်ႈမိူင်း ၵႂႃႇၸွမ်းၵေႃႉပဵၼ်ပေႃႈၶႃႈ မိူၼ်ၼင်ႇၵႂႃႇတီႈမိူင်းၶႄႇႁဵတ်းၼႆၶႃႈ။ ၼႆႉၵေႃႈတေလႆႈဝႃႈပဵၼ်လွင်ႈပိုတ်ႇတူဝ်ႁႂ်ႈၵူၼ်းတူဝ်ႈတၢင်းလူၵ်ႈလုမ်ႈၾႃႉ လႆႈႁၼ်လႆႈႁူႉၸၵ်းမၼ်းၼၢင်းၼႆၶႃႈဢေႃႈ။ ပဵၵ်ႉသမ်ႉဝႃႈ ၵူဝ်းရီးယႃးႁွင်ႇၼႆႉ ပဵၼ်တူင်ႇဝူင်းတီႈဢဝ်ၽူႈၸၢႆးပဵၼ်ယႂ်ႇၶႃႈၼေႃႈ။ ၵူၺ်းၼႃႇဝႃႈ လွင်ႈတီႈၶိမ်းၸွင်ႇဢုၼ်ႇ ဢွၼ်ဢဝ်လုၵ်ႈယိင်းသၢဝ် ၵႆႉၵႆႉဢွၵ်ႇၵၢၼ်ဢွၵ်ႇငၢၼ်းၶႃႈၼေႃႈ မိူၼ်ၸိူင်ႉဝႃႈ ၵႂႃႇႁူမ်ႈပၢင်တီႈၼၼ်ႈတီႈၼၼ်ႈၼေႃႈ ၵႂႃႇၼႂ်းၵႄႈၵူၼ်းၼမ်တီႈၼၼ်ႈတီႈၼႆႈ ပေႃးဝႃႈမႃးၼပ်ႉသွၼ်ႇႁူမ်ႈပွၵ်ႈမၼ်းယဝ်ႉၼႆၵေႃႈ တေမီးယူႇမွၵ်ႈ 600 ပွၵ်ႈ 600 ဝၼ်း ၸိူဝ်းၼႆႉယဝ်ႉၼႆၶႃႈဢေႃႈ။ လွင်ႈတူင်ႉၼိုင်ၵူႈသမ်ႇသႅၼ်းပိူင်ၼႆႉၵေႃႈ ဢွၵ်ႇမႃးၼႂ်းသိုဝ်ႇ ဢွၵ်ႇမႃးၼႂ်းထီႇဝီႇ ႁဵတ်းၼႆၼႃႇ။ ၵဵဝ်ႇလူၺ်ႈလွင်ႈၼႆႉ တၢင်းၾၢႆႇၽူႈၶူၼ်ႉၶႂႃႉၶဝ်တႄႉၵေႃႈ ႁၼ်ဝႃႈ ပဵၼ်လွင်ႈတီႈဢၼ်လၢင်ႉပႅတ်ႈလွင်ႈၵဝ်ႇၵဝ်ႇ မိူၼ်ၸိူင်ႉၼင်ႇ မိူဝ်ႈၶၢဝ်းၵွၼ်ႇပူၼ်ႉမႃးၼႆႉ တေႁၼ်ဝႃႈ ၽူႈၸၢႆးၼႆႉပဵၼ်ယႂ်ႇဝႃႈသင်ဝႃႈ ႁဵတ်းၸိူင်ႉၼႆၼၼ်ႉၶႃႈၼႃႇၼေႃႈ။ ပိူဝ်ႈတႃႇႁႂ်ႈၵူၼ်းဝၢၼ်ႈၵူၼ်းမိူင်းယွမ်းႁပ်ႉ ၽူႈၼမ်းယိင်းၼႂ်းဢၼႃႇၵၢတ်ႈမိူဝ်းၼႃႈ မိူၼ်ၸိူင်ႉဝႃႈ ၽူႈၸၢႆးသဵင်ႈဝႃႈ ၽူႈယိင်းသဵင်ႈဝႃႈၵေႃႈ မီးၵႃႈၶၼ်မိူၼ်ၵၼ် မီးၼမ်ႉၵတ်ႉမိူၼ်ၵၼ်ဝႃႈသင်ဝႃႈ ၸိူဝ်းၼႆႉ ႁဵတ်းၸိူင်ႉၼႆၶႃႈဢေႃႈ။ ဢေႃႈၶႃႈ ၶိမ်းၸူးဢေးၶႃႈ ပဵၼ်လွၼ်ႇယိင်းဢွၼ်ႇ တီႈဢၼ်လူၵ်ႈလုမ်ႈၾႃႉ ပၵ်းတႃပႂ်ႉတူၺ်းမိူဝ်ႈလဵဝ်ၼႆႉ ပေႃးယဝ်ႉၵေႃႈ ၵူဝ် တေလႆႈဝႃႈၸိူင်ႉႁိုဝ် ၼပ်ႉယမ်ဝႃႈသင်ဝႃႈၸိူင်ႉၼႆၼႆၼၼ်ႉၶႃႈၼႃႇၼေႃႈ။ မိူဝ်ႈတၢင်းတႄႉၵေႃႈပဵၼ် ဢွၼ်ႇယိင်းသၢဝ် တီႈဢၼ်ၸုင်မိုဝ်းပေႃႈသေဢေႃႈၵေႃႈ ၵႂႃႇတူၺ်းၶိူင်ႈၵွင်ႈၵၢင်ႇဝႃႈသင်ဝႃႈၸိူဝ်းၼႆႉၶႃႈ။ ၵူၺ်းၵႃႈ ဝၼ်းမိူဝ်ႈၼႆႉတႄႉၵေႃႈ မၼ်းၼၢင်းၼႆႉ ယဵၼ်းပဵၼ်ၵူၼ်းတီႈဢၼ်သိုဝ်ႇၵူဝ်းရီးယႃးႁွင်ႇၶဝ် ယုၵ်ႉယွင်ႈဝႃႈပဵၼ်ၽူႈၼမ်းသုင်သုတ်းယဝ်ႉၼႆၶႃႈ။ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈ ပၼ်တၢင်းႁၼ်ထိုင်မႃးလႆႈတႄႉၶႃႈၼႃႇ။ ၶေႃႈမုၼ်းတွၼ်ႈၼႆႉၶႃႈ တႄႉၵေႃႈ လႆႈပိုင်ႈမႃးတီႈႁွင်ႈၵၢၼ်ၶၢဝ်ႇ သိုဝ်ႇၶၢဝ်ႇၵူဝ်းရီးယႃး ယဝ်ႉၵေႃႈ သိုဝ်ႇၶၢဝ်ႇရွႆႇတိူဝ်ႇ လႆႈၸိူဝ်းၼႆႉၼႆဢေႃႈ။ လႆႈႁၼ်လၢႆလၢႆၵေႃႉၶႃႈၼေႃႈ ၵေႃႈဢွၼ်ၵၼ်ပၼ်တၢင်းႁၼ်ထိုင်ဝႃႈ ပဵၼ်လွင်ႈတီႈလီတွၼ်ႈတႃႇၵူၼ်းၼႂ်းၼႃႈႁေႃတေႃႇႁိူၼ်း ႁဵတ်းၸိူင်ႉၼႆၼႃႇ။ ႁဵတ်းသင်လႄႈဝႃႈၸိူင်ႉၼၼ်ၼႆ ပေႃႈမႄႈၵူႈၵေႃႉၵေႃႈ ၶႂ်ႈပူၵ်းပွင်ႁႂ်ႈလုၵ်ႈလၢင်းၼႆႉ ပဵၼ်ၵူၼ်းလီ ပဵၼ်ၵူၼ်းၶိုၼ်ႈယႂ်ႇ ၸိူင်ႉၼႆၼေႃႈ။ မိူၼ်ၸိူင်ႉၼင်ႇ ပေႃႈမႄႈမၢင်ၵေႃႉၼႆႉ ၵေႃႉပဵၼ်ပေႃႈၼႆႉ ပဵၼ်ၽူႈယႂ်ႇၵူၼ်းလူင် ပဵၼ်ၽူႈၼမ်း ႁဵတ်းၼႆၼေႃႈ ၵေႃႈၶႂ်ႈပူၵ်းပွင်ႁႂ်ႈလုၵ်ႈၼႆႉ မႃးပုတ်ႈတိၼ်တၢင်မိုဝ်း ႁဵတ်းၼႆ။ ၵူၺ်းၵႃႈ လုၵ်ႈဢွၼ်ႇမၢင်ၵေႃႉၼႆႉ ဢမ်ႇယွမ်းႁဵတ်းၸွမ်းၼင်ႇ ၶေႃႈယိူင်းဢၢၼ်းၶွင်ပေႃႈၵေႃႈမီးၶႃႈၼႃႇ။ လုၵ်ႈဢွၼ်ႇမၢင်ၵေႃႉသမ်ႉၼႆ ထွမ်ႇၵႂၢမ်းပေႃႈမႄႈ ပႆယၢင်ႈၸွမ်းသဵၼ်ႈတၢင်းဢၼ်ပေႃႈၶႂ်ႈလႆႈၶႂ်ႈပဵၼ် ႁဵတ်းၸိူင်ႉၼႆၼေႃႈ။ ပေႃႈတီႈဢၼ်ပူၵ်းပွင်လုၵ်ႈလၢင်းတူဝ်ၸဝ်ႈၵဝ်ႇလႆႈ ယဝ်ႉၵေႃႈ လုၵ်ႈလၢင်းၵေႃႈသမ်ႉမီးၼမ်ႉၸႂ်ၵၢင်ၸႂ် ၶႂ်ႈႁဵတ်းၸွမ်းၼင်ႇဢၼ်ပေႃႈၶႂ်ႈႁႂ်ႈပဵၼ်ၼႆၸိုင် ၵေႃႈတေလႆႈဝႃႈပဵၼ်ပႃႇရမီႇဢၼ်ၼိုင်ႈၼႆၶႃႈဝႃႈၼႃႇ။ ပိူၼ်ႈတႄႉၵေႃႈ ဢွၼ်ၵၼ်ပၼ်တၢင်းႁၼ်ထိုင်ၸိူင်ႉၼႆ။ ပီႈၼွင်ႉၶႃႈလူး ႁၼ်ထိုင်ၸိူင်ႉႁိုဝ်ၽွင်ႈ ပၼ်တၢင်းႁၼ်ထိုင်မႃးလႆႈၶႃႈဢေႃႈ။ မႂ်ႇသုင်ၶႃႈ။